မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပေႃးမႃးတူၺ်း ၽူႈဢမ်ႇၶႅင်ႁႅင်းပဵၼ်ၽႂ်ၼႆ ၸၢင်ႈပဵၼ်ၵူၼ်းၵူႈသႅၼ်း။ ၵမ်ႈၽွင်ႈ ဢၼ်ႁဝ်းၶႃႈဢဝ်မၢၵ်ႇတႃတူၺ်း ဢမ်ႇႁၼ်လႆႈဝႃႈ ၶဝ်ပဵၼ်တၢင်းပဵၼ်သင်။ မၢင်ၸိူဝ်း ၸၢင်ႈပဵၼ်တၢင်းပဵၼ်ပၢႆးၸႂ်မႃး ပီယၢဝ်းၶၢဝ်းႁိုင်ၵေႃႈ ၸၢင်ႈပဵၼ်လႆႈ။ မၢင်ၸိူဝ်း ပဵၼ်ၽူႈဢမ်ႇၶႅင်ႁႅင်း ၸဵမ်မိူဝ်ႈၵိူတ်ႇပႃးၸွမ်းၵေႃႈမီးၼႆၶႃႈ။ ၽူႈတူင်ႉၼိုင် တႃႇသုၼ်ႇလႆႈၽူႈဢမ်ႇၶႅင်ႁႅင်းၶဝ် ယင်းလၢတ်ႈဝႃႈ ၸိူဝ်းၶဝ်ၵေႃႈ ပဵၼ်ၵူၼ်းၵေႃႉၼိုင်ႈ ဢၼ်မီးၼမ်ႉၵတ်ႉႁဵတ်းသၢင်ႈလႆႈမိူၼ်ပိူၼ်ႈၵူၺ်း။ သင်ၶဝ်မီးလွင်ႈၸွႆႈထႅမ်ၵမ်ႈၽွင်ႈ ၶဝ်ယင်းၸၢင်ႈၸွႆႈတူင်ႇဝူင်းၵူၼ်း ႁဵတ်းပၼ်ၽွၼ်းလီလႆႈ မိူၼ်ၵူၼ်းၶႅၼ်ၶႃတိၼ်မိုဝ်းတဵမ်ထူၼ်ႈၵေႃႉၼိုင်ႈၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းၵူၼ်းမိူင်းယၢပ်ႇၵိၼ်း တႃႇႁႃၵိၼ်လဵင်ႉတွင်ႉ ၶၼ်ၼမ်ႉမၼ်းၸိူဝ်ႉၾႆး ပုင်ႈၶိုၼ်ႈႁႅင်းယူႇၼႆႉ ၸွမ်းဝၢၼ်ႈၸွမ်းဢိူင်ႇ ၼႂ်းၸႄႈဝဵင်းလႃႈသဵဝ်ႈ ၼွင်မွၼ် မႄႈႁၢၼ် လႄႈ လၢႆလၢႆတီႈ ယူႇတီႈၸုမ်းသိုၵ်းၵူဝ်းၵၢင်ႉ MNDAA တဵၵ်းယွၼ်းသိုၵ်းမႂ်ႇ ၼႆႉ ႁႂ်ႈသူင်ႇပၼ် ၼႂ်းၶၢဝ်းတၢင်း 5 ဝၼ်းၼႆလႄႈ ၵူၼ်းမိူင်းၶဝ် ယၢပ်ႇၵိၼ်း တႃႇပၼ်သဵၼ်ႈမၢႆသိုၵ်း ယွၼ်ႉပဵၼ်ၽွင်းၵူၼ်းၼုမ်ႇၶဝ် တိုၵ်ႉလူဝ်ႇႁဵၼ်းပၢႆးပိင်ႇၺႃႇၼႆၶႃႈ။ ၵူၼ်းဝၢၼ်ႈတႄႉ ယၢပ်ႇတႄႉယၢပ်ႇ ပေႃးဝႃႈၼႂ်းဢိူင်ႇမႄႈႁၢၼ်ၼႆႉ တူၵ်းၺႃးၽႂ်ၵေႃႈ မၼ်းၵေႃႈဢမ်ႇၶႅမ်ႉၼၼ်ႉၼႃႇၼေႃႈ။ ပေႃးဝႃႈပဵၼ်လႆႈလႄႈၵေႃႈ ၶဝ်ၵေႃႈဢမ်ႇၶႂ်ႈလုၵ်ႈလၢင်းၽႂ်ၵႂႃႇၵေႃႈလူး။ မီးတၢင်းယၢပ်ႇၽိုတ်ႇၸိူင်ႉၼၼ်ၵေႃႈ ဝႃႈပိူၼ်ႈဝႃႈႁဝ်းၼေႃႈ တီႈလဵဝ်ႁဝ်းၺႃးၽွင်းတိုၵ်ႉလူဝ်ႇၶိုၼ်ႈၵျွင်းႁႃပိင်ႇၺႃႇၵေႃႈမီး ၶဝ်သမ်ႉမႃးသၢင်ႈဝႆႉဝႃႈ 16 တေႃႇ 46 ၸႂ်ၼႃႇ။ ပေႃးဝႃႈမီးသွင်ၸၢႆး တေလႆႈၵႂႃႇၼိုင်ႈၸၢႆး၊ သွင်ၸၢႆးႁႂ်ႈၼိုင်ႈယိင်းၵေႃႈ တေဢဝ်ၼိုင်ႈၸၢႆး၊ ပေႃးသွင်ယိင်းႁႂ်ႈၼိုင်ႈၸၢႆးၵေႃႈ တေဢဝ်ၼိုင်ႈယိင်း ဝႃႈၼႆ။ လၢတ်ႈတႄႉ ၶဝ်လၢတ်ႈဝႆႉၼႂ်းၶၢဝ်းတၢင်း 5 ဝၼ်းၼႆၶႃႈဝႃႈ မီးၵႃႈႁိုဝ်ၵေႃႈ ၸုပၼ်ၼႆ။ ယၢပ်ႇၽိုတ်ႇၸိူင်ႉၼၼ်ၼႃႇ မဵဝ်းၼၼ်ႉၵေႃႈ ၽႂ်ၵေႃႈဢမ်ႇၶႂ်ႈၵႂႃႇၶႃႈၼေႃႈ။ ပေႃးဢဝ်ၸႂ်ၵူၼ်းဝၢၼ်ႈဝႃႈတႄႉ ၽႂ်ၵေႃႈယဝ်ႉ ပေႃးဝႃႈပၼ်ငိုၼ်းလႆႈၼႆတႄႉၵေႃႈ ၶႅၼ်းၸူမ်းၶႃႈဢေႃႈ။ လွင်ႈၵၢၼ်ငၢၼ်းၼႆႉ တေမိူဝ်ႈဝႆး သိုၵ်းသၵ်းဝႆႉၼႆႉ မၼ်းၶႂ်ႈဝႃႈ တိုၵ်ႉၶိုၵ်ႉတမ်ႇပၼ်ၼမ်ဢဝ်ၶႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ လွင်ႈၼမ်ႉမၼ်းၸိူဝ်းၼႆႉၵေႃႈ ၶႅၼ်းယၢပ်ႇၼႆ လွင်ႈႁဵတ်းၵၢၼ်ၼႆႉၵေႃႈ ၶႅၼ်းယၢပ်ႇၶႃႈဢေႃႈ။ ၼႂ်းႁူဝ်ပီ 2026 ပွတ်းဢိူင်ႇမႄႈႁၢၼ်ၼႆႉ ယူႇတီႈၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ယၢမ်ႈၵဵပ်းသိုၵ်းမႃးယဝ်ႉပွၵ်ႈၼိုင်ႈ။ ယူႇတီႈၵူၼ်းဝၢၼ်ႈၶဝ် ႁႃၵူၼ်းဢမ်ႇလႆႈလႄႈ ယၢမ်ႈလႆႈပၼ်ငိုၼ်းမႃး။ ယၢမ်းလဵဝ် ၵူၼ်းဝၢၼ်ႈၶဝ် ယင်းတိုၵ်ႉၶတ်းၸႂ်ငူပ်ႉငီႉတူၺ်း တီႈၸုမ်းသိုၵ်းၵူဝ်းၵၢင်ႉထႅင်ႈယူႇၼႆၶႃႈ။ တေပဵၼ်ၵေႃႉၵမ်းသၢမ်ဢႃႈၶႃႈ။ မိူဝ်ႈလိူၼ်ပုၼ်ႉၼႆႉတႄႉ ၶဝ်ယွၼ်းမႃးသွင်ၵေႃႉၼႆၶႃႈ။ ၶဝ်ၸူးတွင်းပၢၼ်ႇႁေ သႂ်ႇငိုၼ်းၵႂႃႇ ၼိုင်ႈႁိူၼ်းၼႆႉ တူၵ်း 30,000 ၶႃႈ။ ၼႂ်း 2026 ၼႆႉတႄႉ သွင်ပွၵ်ႈၶႃႈ။ မိူဝ်ႈလဵဝ်တႄႉၵေႃႈ ယိၼ်းဝႃႈတႄႉ တေတွင်းပၢၼ်ႇတူၺ်းဢွၼ်တၢင်းၼႆဢေႃႈ။ မၼ်းတိုၵ်ႉပဵၼ်ၼႆၼႆႉၵူၺ်းၶႃႈၼႃႇၼေႃႈ။ ၶဝ်ႁွင်ႉပၢင်ၵုမ်ၵူၼ်းဝၢၼ်ႈတႄႉ ၶဝ်တေယွၼ်းၵူၼ်းၼႆ ၶဝ်ၸီႉဝႃႈၼၼ်တႄႉ။ ၵူၺ်းၵႃႈဝႃႈ ၵူၼ်းလူင်တႄႉၵေႃႈဝႃႈ တေတွင်းပၢၼ်ႇတူၺ်းၼႆ တေလႆႈလႆႈတႄႉ ဢမ်ႇႁူႉၼႃႇၼေႃႈ။ တႃႇတေငၢႆႈလူမ်ၸႂ်ၼႆႉ ႁဝ်းၵူၼ်းဝၢၼ်ႈလူဝ်ႇလႆႈၽွမ်ႉၽဵင်ႇၵၼ်ႁႄ လူဝ်ႇလႆႈလၢတ်ႈတႄႉ ဢမ်ႇၸႂ်ႈႁႃႉၼႆတႄႉ ပိူၼ်ႈတေတဵၵ်းတူၺ်းႁဝ်းၼၼ်ႉၼႃႇ။ ပေႃးဝႃႈတဵၵ်းလႆႈၵေႃႈ ပိူၼ်ႈတေတဵၵ်း၊ ပေႃးဝႃႈတဵၵ်းဢမ်ႇလႆႈၵေႃႈ ပိူၼ်ႈတေဢမ်ႇတဵၵ်းၼၼ်ႉၶႃႈၼႃႇၼေႃႈ။ မၼ်းယူႇတီႈလုၵ်ႈၵူၼ်းလုၵ်ႈဝၢၼ်ႈႁဝ်း။ ပေႃးဝႃႈႁဝ်းႁၵ်ႉၵၼ်ၵေႃႈ ပေႃးဝႃႈႁဝ်းႁတ်းလၢတ်ႈႁတ်းၸႃၵေႃႈ ၼႆတႄႉ ပိူၼ်ႈတေတဵၵ်းတူၺ်းၸိူင်ႉႁိုဝ်ၵေႃႈ ႁဝ်းဢမ်ႇႁူႉလႄႈၼေႃႈ။ ယူႇတီႈၵူၼ်းမိူင်းၶဝ်တႄႉ ႁၼ်ထိုင်ဝႃႈ ဢမ်ႇၶႂ်ႈႁႂ်ႈၸႂ်ႉပိူင် ၵၢၼ်ႁၢပ်ႇထၢမ်းၵၢၼ်သိုၵ်းၼႆႉ ႁႂ်ႈၸဝ်ႈၼႃႈတီႈၶဝ် ႁႃလၢႆးတၢင်း ၼင်ႇႁိုဝ်တေငၢႆႈလူမ်ၸႂ် တႃႇၵူၼ်းဝၢၼ်ႈၶဝ်ၼႆၶႃႈ။ မိူၼ်ၸိူင်ႉဝႃႈ 1 ပီၼႆႉ ၼိုင်ႈဢိူင်ႇၼႆႉ တေသၢင်ႈမႃးလၢႆၵေႃႉ ၸိူင်ႉၼၼ်လႄႈ ႁဝ်းလိူၵ်ႈလႆႈၶႃႈလႄႈ။ ပိူၼ်ႈသမ်ႉပဵၼ်ၵူၼ်းယိပ်းၵွင်ႈၵၢင်ႇလူးၼေႃႈ။ ယၢပ်ႇၽိုတ်ႇၵူႈဢၼ်ၵူႈလွင်ႈ။ ၵူႈပွၵ်ႈတႄႉ ၶဝ်ၵေႃႈတမ်းမႃးယူႇ ၼိုင်ႈဝၼ်းၼႆႉ မီးလၢႆၵေႃႉလၢႆၵေႃႉ ၸိူင်ႉၼႆ။ ပွၵ်ႈၼႆႉသမ်ႉ ႁဝ်းတေႁဵတ်းၸိူင်ႉႁိုဝ်ၵေႃႈလီ ၵႄႈၶႆၵၼ်လႄႈ ၵူၼ်းလူင်တႄႉ တိုၵ်ႉထၢမ်ၵၼ် တိုၵ်ႉဢုပ်ႇၵၼ်ၼႃႇ။ ၼႂ်းႁူဝ်ပီ 2026 ၼႆႉ ယူႇတီႈၸုမ်းသိုၵ်းၵူဝ်းၵၢင်ႉသေ တဵၵ်းၶၢၼ်းၵူၼ်းမိူင်း ၸွမ်းဢိူင်ႇဝၢၼ်ႈလၢႆတီႈ ၼႂ်းၸႄႈဝဵင်းလႃႈသဵဝ်ႈလႄႈ ၼႂ်းဝဵင်းသႅၼ်ဝီ တႃႇၵႂႃႇၽိုၵ်းၵၢၼ်သိုၵ်း။ ယူႇတီႈၸုမ်းသိုၵ်းၵူဝ်းၵၢင်ႉၶဝ် ယင်းဢၢင်ႈဝႃႈ တႃႇသိုၵ်းၵူၼ်းမိူင်းၼႆသေ ႁူၺ်းသူၼ်းၵူၼ်းမိူင်းၶဝ် ၶဝ်ႈႁၢပ်ႇၵၢၼ်သိုၵ်းယဝ်ႉ သူင်ႇၸူးတၢင်ႇတီႈ။ ၵူၼ်းမိူင်းၶဝ်ၵေႃႈ ယွၼ်ႉလႆႈၵူဝ်ၸုမ်းယိပ်းၵွင်ႈၵၢင်ႇၶဝ်လႄႈ လႆႈၶဝ်ႈႁဵတ်းသိုၵ်းဝႆႉၵေႃႈမီး။ ၵဵဝ်ႇလူၺ်ႈလွင်ႈၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇ ၽူႈမီးပုၼ်ႈၽွၼ်းၶဝ်ၵေႃႈ ယင်းပႆႇလႆႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။